ဢေႃႈၶႃႈ ဢၼ်ၼႆႉၵေႃႈ တေမႃးလၢင်ႉၾူၼ်းၼႆႉ ၼႆၶႃႈၼေႃႈ။ ဢၼ်ၼႆႉပဵၼ်တီႈ Huawei Nova 3i ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် လိုမ်းမၢႆလပ်ႉၼႃႈၾူၼ်းၼႆၶႃႈၼေႃႈ၊ လိုမ်းပၢတ်ႉသ်ပွတ်ႉၼႆၶႃႈၼေႃႈ၊ ဢမ်ႇဝႃႈပဵၼ်တူဝ် 1 2 3 ဢမ်ႇဝႃႈဢၼ်ပဵၼ်လၢၵ်ႈဢဝ်ၸိူင်ႉၼႆၵေႃႈ ၵႄႈလိတ်ႈလႆႈၼႆၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၶဝ် လူဝ်ႇလႆႈတွင်းဢီးမေးလ်ၼႆၶႃႈၼေႃႈ၊ ၵျီးမေးလ်ၼႆၶႃႈၼေႃႈ။ ပေႃးႁဝ်းၶႃႈ ရီႇသႅတ်ႉယဝ်ႉၼႆၶႃႈ ပေႃးဝႃႈမၼ်းတိတ်း ၵျီးမေးလ် ဢၼ်ၵဝ်ႇၼႆၵေႃႈ တေယၢပ်ႇၼႆၶႃႈၼေႃႈ၊ တေပူတ်းယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ တႄႇၵေႃႈ လၢႆးမၼ်းမီးယူႇၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းတွင်းၼႆ ပေႃးဝႃႈႁဝ်းလၢင်ႉယဝ်ႉၼႆၵေႃႈ ႁဝ်းၶႃႈၵေႃႈ သႂ်ႇ ၵျီးမေးလ် ဢၼ်ၵဝ်ႇႁဝ်းၶႃႈၼၼ်ႉ ၶဝ်ႈၵႂႃႇၸႂ်ႉၶိုၼ်းၼႆၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ တေဢမ်ႇလႆႈၵႂႃႇၸူးပိူၼ်ႈပူတ်းလွၵ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လိုမ်းလွၵ်ႉၼႆ ႁဵတ်းသင်ႁိုဝ်ၵေႃႈ တေဢမ်ႇၶဝ်ႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတေ ပေႃးႁဝ်းၶႃႈၽိတ်းလၢႆလၢႆၵမ်းၼႆၶႃႈၼေႃႈ မၼ်းတေႁဵတ်းႁႂ်ႈႁဝ်းၶႃႈ ဢမ်ႇၶဝ်ႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ပေႃးတေလၢင်ႉၼႆ တေႁဵတ်းသင်ႁိုဝ်လၢင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေပိၵ်ႉၶိူင်ႈၵွၼ်ႇၼႆၶႃႈၼေႃႈ။ ပိၵ်ႉၶိူင်ႈၵွၼ်ႇၼႆၶႃႈ ဢွၼ်တၢင်းသုတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေလၢင်ႉၼႄၼႆၶႃႈၼေႃႈ။ ပေႃးပဵၼ် ပႅတ်ႉသ်ဝိူတ်ႉၼႆၶႃႈၼေႃႈ။ ပဵၼ် Huawei Nova 3i ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတဵၵ်းတီႈ ပႃႇဝႃႇၼႆၶႃႈၼေႃႈ။ တီႈပႃႇဝႃႇၼႆႉ ဢၼ်ၼႆႉၵေႃႈ ၶိုၼ်ႈသဵင်ၼႆၶႃႈၼေႃႈ။ တဵၵ်းၽွမ်ႉၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေတဵၵ်းတီႈ ပႃႇဝႃႇၼႆႉသေ တီႈၶိုၼ်ႈသဵင်ၼႆႉၼႆၶႃႈၼေႃႈ။ တဵၵ်းၽွမ်ႉၵၼ်ၸေႈဝႆႉၼႆၶႃႈၼေႃႈ။ ဢေႃႈၶႃႈ တဵၵ်းၸေႈဝႆႉၸိူင်ႉၼႆၼႆၶႃႈ။ ပုင်ႇသၼ်ႇႁေၶိုၼ်ႈမႃးၼႆၶႃႈၼေႃႈ။ မၼ်းတေၶိုၼ်ႈမႃးပဵၼ် Huawei ၼႆ ႁဝ်းၶႃႈၵေႃႈ ပွႆႇတီႈဢၼ်ပဵၼ် ပႃႇဝႃႇၼႆၶႃႈၼေႃႈ။ ပွႆႇပႃႇဝႃႇၼႆၶႃႈၼေႃႈ။ ၵူဝ်မၼ်း လပ်းၶိူင်ႈၵႂႃႇၶိုၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေသိုပ်ႇတဵၵ်းဝႆႉတီႈ ၶိုၼ်ႈသဵင်ၼႆႉယူႇၼႆၶႃႈၼေႃႈ။ ဢေႃႈၶႃႈ မၼ်းၵေႃႈတေၶိုၼ်ႈမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ တေၶိုၼ်ႈမႃးလိၵ်ႈယူႇ သၢမ်ထႅဝ်ၼႆၶႃႈၼေႃႈ။ မၼ်းတေမီးဝႃႈ reboot system now ၼႆၶႃႈၼေႃႈ။ ယဝ်ႉၵေႃႈတေမီး wipe data factory reset ၼႆၶႃႈၼေႃႈ။ ၵေႃႈဢဝ်ထႅဝ်ထီႉသွင်ၼႆၶႃႈၼေႃႈ။ ထႅဝ်ထီႉသွင်ၼႆႉၼႆၶႃႈၼေႃႈ။ ယဝ်ႉၵေႃႈမၼ်းတေၶိုၼ်ႈမႃးထၢမ်ၸိူင်ႉၼႆထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယႃႇပေတူၵ်းၸႂ်ၼႆၶႃႈၼေႃႈ။ တေမီး wipe data factory reset ၼႆၶႃႈၼေႃႈ။ ဢၼ်တၢင်းၼိူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်တၢင်းတႂ်ႈၼႆႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇၶႂ်ႈႁဵတ်းၼႆၵေႃႈ တဵၵ်း no ဢွၵ်ႇၵႂႃႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈတေလၢင်ႉၼႆၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ လိူၵ်ႈဢၼ်တၢင်းၼိူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈပဵၼ်ဢၼ် ယဝ်ႉတူဝ်ႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ ဢူဝ်ႇၶေႇၼႆၶႃႈၼေႃႈ။ တၼ်းၼႆၶႃႈ တၼ်းၼႆၶႃႈ။ တဵၵ်းတၼ်း။ ဢေႃႈ တေလႆႈတဵၵ်းတီႈ enter your words တီႈၼႆႈၼႆၶႃႈၼေႃႈ။ မၼ်းဝႃႈ invalid ၼႆၶႃႈၼေႃႈ။ မၼ်းႁႂ်ႈႁဝ်းၶႃႈသႂ်ႇ yes ၼႆၶႃႈၼေႃႈ။ မၼ်းဝႃႈ invalid input ၼႆ တီႈၶႃႈႁဝ်းသႂ်ႇၽိတ်းၼႆၶႃႈၼေႃႈ။ ဢမ်ႇၸႂ်ႈၼႆၶႃႈ။ တေလႆႈသႂ်ႇတူဝ်လိၵ်ႈတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈ wipe data factory reset ၼႆ ၶဝ်ႈၵႂႃႇၶိုၼ်းမႂ်ႇၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈဝႃႈ yes ၼႆၶႃႈၼေႃႈ။ Y ၼႆၶႃႈၼေႃႈ။ ES ၼႆၶႃႈၼေႃႈ။ တဵၵ်းတီႈ YES ၼႆ ပၼ်ၵမ်းၼိုင်ႈၼႆၶႃႈၼေႃႈ။ Yes ၼႆၶႃႈၼေႃႈ။ ယဝ်ႉၵေႃႈတဵၵ်းတီႈ factory reset ၼႆၶႃႈၼေႃႈ။ ယဝ်ႉၵေႃႈမႃးတီႈ wipe data factory reset ၼႆ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ တီႈၼႆႈၶႃႈ ဢၼ်ၼႆႉၶိူင်ႈမၼ်းၵေႃႈ တႄႇၸႃႉ လၢင်ႉၶိူင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈပႂ်ႉၶၢဝ်းယၢမ်းဢိတ်းၼိုင်ႈၼႆၶႃႈၼေႃႈ။ ဢမ်ႇပေႃးႁိုင်ၼႆၶႃႈ။ ၶိူင်ႈမၼ်းၵေႃႈ တေတႄႇၸႃႉႁဵတ်းၵၢၼ် တႃႇတေလၢင်ႉၶိူင်ႈၼႆၶႃႈၼေႃႈ။ ပေႃးဝႃႈ ၶႅပ်းႁၢင်ႈဝႃႈ ဝီႇတီႇဢူဝ်ႇဝႃႈ ၸိူဝ်းၼႆႉ ဢႅပ်ႉၵဵမ်းဝႃႈ ၸိူဝ်းၼႆႉၼမ်ၼႆၵေႃႈ မၼ်းၵေႃႈတေၸႂ်ႉၶၢဝ်းယၢမ်းႁိုင်ၼႆၶႃႈၼေႃႈ ၼႂ်းၵၢၼ် လူပ်းလၢင်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပေႃးမီးသင်ၼႂ်းမၼ်းၼႆၵေႃႈ တေဝႆးၼႆၶႃႈၼေႃႈ။ 58 59 60 ၼႆၶႃႈ။ ပႂ်ႉႁႂ်ႈမၼ်းထိုင် 100 ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉ မီးၽွၼ်းလီၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း Subscribe ၼႆၶႃႈၼေႃႈ။ ၽၢၵ်ႇထိုင်ဢူၺ်းၵေႃႉၶဝ်ၼႆၶႃႈၼေႃႈ။ ၸွႆႈတဵၵ်းတိတ်းတၢမ်းပၼ်ၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ တေမီးယူႇမွၵ်ႈ 4000 ပၢႆၼႆၶႃႈၼေႃႈ။ မိူဝ်ႈလႂ်တေထိုင် 10000 ၼႆၶႃႈၼေႃႈ။ ၶႂ်ႈႁႂ်ႈထိုင် 10000 သေဝၼ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပၼ်ဢဵၼ်ပၼ်ႁႅင်းသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ ဢၼ်ၼႆႉၵေႃႈပဵၼ် 99 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၼႆၶႃႈၼေႃႈ။ ယႃႇပေႁဵတ်းသင်ၼႆၶႃႈၼေႃႈ၊ ယႃႇပေတဵၵ်းဢီႈသင်ၼႆၶႃႈၼေႃႈ၊ ၼႂ်းၸူဝ်ႈၶၢဝ်းယၢမ်းတီႈႁဝ်းၶႃႈပႂ်ႉယူႇၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ရီႇသႅတ်ႉ သၵ်ႉသႅတ်ႉၾူး ၼႆၶႃႈၼေႃႈ၊ ပဵၼ်ဢၼ်ရီႇသႅတ်ႉယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ယဝ်ႉၵေႃႈ မၼ်းမႃးတီႈၼႆႈၼႆၶႃႈ၊ ၶႃႈၵေႃႈ ရီႇပုတ်ႉ သိတ်ႉသတႅမ်ႇ ၼၢဝ်း ၼႆၶႃႈၼေႃႈ။ ဢဝ်ထႅဝ်တၢင်းၼိူဝ်သုတ်းသုတ်းၼႆၶႃႈၼေႃႈ၊ ရီႇပုတ်ႉ သိတ်ႉသတႅမ်ႇ ၼၢဝ်း ၼႆၶႃႈ။ ဢၼ်ၼႆႉၵေႃႈ ၶိူင်ႈမၼ်းၵေႃႈ တေပုတ်ႉၶိူင်ႈလူင်းၵႂႃႇသေ တေၶိုၼ်ႈမႃးမႂ်ႇၼႆၶႃႈၼေႃႈ။ သၼ်ႇၼႃႇ မၼ်းတေသၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်ႈမႃးမႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမိူၼ်တီႈႁဝ်းၶႃႈၵႂႃႇသိုဝ်ႉၾူၼ်းမႃးမႂ်ႇသေ တေပိုတ်ႇၶိူင်ႈၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈမႄးတင်ႈဢိတ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈ မၢႆလပ်ႉတီႈၼႃႈၾူၼ်းႁဝ်းၶႃႈ တီႈဢၼ်ႁဝ်းၶႃႈတွင်းဢမ်ႇလႆႈၼၼ်ႉၼႆၶႃႈ တေဢွၵ်ႇၵႂႃႇၸွမ်းပႃးမူတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၸႂ်ႉၾူၼ်းယဝ်ႉ ၶိူင်ႈမၼ်းထိူင်း ၶိူင်ႈမၼ်းဢမ်ႇႁဵတ်းၵၢၼ်ဝႆး ၸိူင်ႉၼၼ်ၶႃႈၼေႃႈ၊ ၵေႃႈဢဝ်ၵျီႇမေးလ်ဢၼ်ၵဝ်ႇ တီႈမီးၸိူဝ်းၼၼ်ႉဢွၵ်ႇသေ ယဝ်ႉၵေႃႈ ႁဵတ်းၸိူင်ႉၼႆသေ လၢင်ႉၵေႃႈလႆႈၼႆၶႃႈၼေႃႈ။ ၵေႃႈၶိူင်ႈႁဝ်းၶႃႈၵေႃႈ တေဝႆးၶိုၼ်ႈမႃးၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဵတ်းၸိူင်ႉၼႆၼႆ ၶႅပ်းႁၢင်ႈဢမ်ႇဝႃႈ ဝီႇတီႇဢူဝ်ႇဢမ်ႇဝႃႈၼႆၶႃႈၼေႃႈ၊ ၾၢႆႇဢီႈသင်ၵေႃႈယဝ်ႉၼႆၶႃႈ၊ ၵဵမ်းဢီႈသင်ၵေႃႈယဝ်ႉၼႆၶႃႈၼေႃႈ၊ တီႈႁဝ်းၶႃႈမီးယူႇတီႈၼႂ်းၾူၼ်းႁဝ်းၶႃႈၼၼ်ႉၵေႃႈ တေထုၵ်ႇလၢင်ႉဢွၵ်ႇမူတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်တေလၢင်ႉၼႆၵေႃႈ ထုၵ်ႇလီၵဵပ်းဢၼ်လမ်ႇလွင်ႈမၼ်းဝႆႉသေၼႆၶႃႈၼေႃႈ။ ဝႆႉဢၼ်ဢမ်ႇဢဝ်မၼ်းၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ႁဵတ်းၸိူင်ႉၼႆလၢင်ႉလႆႈၼႆၶႃႈၼေႃႈ။ ပေႃးလိုမ်းၵဵပ်းၼႆတႄႉၵေႃႈ ၶႅပ်းႁၢင်ႈဢမ်ႇၼၼ် ဝီႇတီႇဢူဝ်ႇၸိူဝ်းၼႆႉ တေထုၵ်ႇလူပ်ႉလၢင်ႉႁၢႆမူတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းဢဝ်ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဵတ်းၸွမ်းၶႃႈသေ ဢဝ်ဝီႇတီႇဢူဝ်ႇ ၶႅပ်းႁၢင်ႈ ပီႈၼွင်ႉၶဝ်ႁၢႆၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽႂ်ႁဵတ်းၵေႃႈ မၼ်းဢဝ်ပုၼ်ႈၽွၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးလၢတ်ႈၼႄ လၢႆးႁဵတ်းမၼ်းၵူၺ်းၼႆၶႃႈၼေႃႈ။ မႂ်ႇသုင်ၶႃႈၼႆၶႃႈ။ ပႂ်ႉၵမ်းၼိုင်ႈၶႃႈၼေႃႈ။ တေႁိုင်ယူႇဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မၼ်းတေၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ၵေႃႈတီႈတႄႇၸႃႉၼႆၶႃႈၼေႃႈ။ ပေႃးဝႃႈမႃးတီႈၼႆႈၼႆၶႃႈၼေႃႈ ႁဝ်းၶႂ်ႈလိူၵ်ႈၽႃႇသႃႇဢီႈသင်ၵေႃႈလႆႈၼႆၶႃႈၼေႃႈ။ တေမီးဢင်းၵိတ်ႉမႃးၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈဢဝ်ၽႃႇသႃႇထႆးၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေဢဝ်ၽႃႇသႃႇဢင်းၵိတ်ႉၼႆႉၵွၼ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈမိူဝ်ႈတႄႇၶႃႈၵေႃႈ ဢဝ်ၽႃႇသႃႇဢင်းၵိတ်ႉဝႆႉၼႆၶႃႈၼေႃႈ။ တီႈၼႆႈ ၵႅတ်ႉသတၢတ်ႉ ၼႆၶႃႈၼေႃႈ၊ တီႈၼႆႈၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ႁႂ်ႈႁဝ်းၶႃႈတူၵ်းလူင်းၼႆၶႃႈၼေႃႈ၊ ဢၵရီး ၼႆၶႃႈၼေႃႈ၊ ယွမ်းႁပ်ႉၼၼ်ႉၶႃႈၼေႃႈ။ တဵၵ်းထုၵ်ႇတီႈၼႆႈၼႆၶႃႈ။ ယဝ်ႉၵေႃႈ တဵၵ်းၼႅၵ်ႉ တီႈၼႆႈၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ဝၢႆႇၾၢႆႇၼႆႉ တေႃႇၵေႃႈလႆႈ ဢမ်ႇတေႃႇၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ၶႂ်ႈတေႃႇၵေႃႈတေႃႇ ဢမ်ႇတေႃႇၼႆၵေႃႈ တဵၵ်းသၵိပ်ႉၼႆၵေႃႈ တီႈၼႆႈလႆႈၼႆၶႃႈၼေႃႈ၊ သၵိပ်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ မေႃး ၼႆၶႃႈၼေႃႈ၊ လၢၵ်ႈၶိုၼ်ႈၵႂႃႇသုတ်းသုတ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဢႅၵ်ႉသႅပ်ႉ ၼႆၶႃႈၼေႃႈ။ ယဝ်ႉၵေႃႈ သႅတ်ႉ ယူဝ်ႇ ပႅတ်ႉသ်ဝွတ်ႉ ၼႆၶႃႈၼေႃႈ။ တေတင်ႈမၢႆလပ်ႉၼႃႈၾူၼ်းႁဝ်းၶႃႈ ပႅတ်ႉသ်ဝွတ်ႉမႂ်ႇ ယူႇႁႃႉၼႆၶႃႈၼေႃႈ။ တင်ႈၼႆၵေႃႈ ႁဝ်းၶႃႈၵေႃႈ တဵၵ်းသၵိပ်ႉၼႆ ၶၢမ်ႈၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ ၼူဝ်း ထႅင်ႉ ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ ၼူဝ်း ၵွၼ်ႇၼႆၶႃႈၼေႃႈ။ တဵၵ်းဢၼ်တၢင်းတႂ်ႈသုတ်းသုတ်းၼႆၶႃႈၼေႃႈ၊ ၼူဝ်း ထႅင်ႉ ၼႆၶႃႈ၊ မႆႉ ၶွပ်ႈၶုၼ်း ၼႆၶႃႈၼေႃႈ၊ ပေႃးပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈဝႃႈ ၾိၼိတ်ႉ ၼႆၶႃႈၼေႃႈ၊ သဵတ်ႇသိၼ်ႉ ၼႆၶႃႈၼေႃႈ။ တီႈၼႆႈမၼ်းတေပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ၊ တေဝႃႈ ၾိၼိတ်ႉ ၼႆၶႃႈၼေႃႈ။ ပေႃးပဵၼ်လိၵ်ႈထႆးၵေႃႈ တေဝႃႈ သဵတ်ႇသိၼ်ႉ ၼႆၶႃႈ။ ဢူဝ်ႇၶေႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ ယဝ်ႉၵေႃႈ တေဢမ်ႇမီးမၢႆလပ်ႉ ပႅတ်ႉသ်ဝွတ်ႉ ၼႆၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ပဵၼ်ဢၼ်လၢင်ႉၶိူင်ႈ ယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ် တီႈၶဝ်ႈမႃးတူၺ်းၼႂ်းၶလိပ်ႉ ၼႆၶႃႈၼေႃႈ။ မႂ်ႇသုင်ၶႃႈ။